မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 14 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႄႉၵေႃႈ ၶဝ်ႈၵႂႃႇတူၺ်း သပဵၼ်လႃႇလီႇၵႃႇ လႄႈတင်း ဢီႇတလီႇ သီႇရီႇဢေႇ ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းၵၼ်တီႈ သပဵၼ်လႃႇလီႇၵႃႇ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶႄႉၶဵင်ႇၵၼ်ယူႇၼိုင်ႈၵူႈ ပဵၼ်ပွႆးၸႅၼ်ႇ 20 ၼႆၶႃႈၼေႃႈ။ ၵေႃႈပဵၼ် ဢႅတ်ႉသပၼ်ႇယူဝ်ႇ ၺႃးၵၼ်တင်း ရီးယႄႇ သူဝ်ႇသီႇတတ်ႉ ၼႆၶႃႈၼေႃႈ။ ၵေႃႈပဵၼ် ရီးယႄႇ သူဝ်ႇသီႇတတ်ႉ ဢဝ်ပေႉ ဢႅတ်ႉသပၼ်ႇယူဝ်ႇ ၵႂႃႇ 2-3 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶၢဝ်ႇမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ၶမ်ႈဝႃး ရီးယႄႇ သူဝ်ႇသီႇတတ်ႉ ပေႉမႃးၵေႃႈ ယူႇထီႉ 3 မီးယူႇ 42 မၢႆၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၽူႈဢွၼ်သုင် မိူၼ်ၸိူင်ႉၼင်ႇ ဢႅတ်ႉသပၼ်ႇယူဝ်ႇၼၼ်ႉၵေႃႈ ယူႇထီႉ 17 မီးယူႇ 21 မၢႆၶႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ရူဝ်ႇပိူတ်ႉ လီႇဝၼ်ႇတွၵ်ႉသၵီႇ ၶွင် ပႃႇသေႇလူဝ်ႇၼႃႇ သၢင်ႈၵႂႃႇယဝ်ႉ 14 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇ 21 ၵိုတ်းယူႇထႅင်ႈၵူႈၼိုင်ႈၼႆၶႃႈၼေႃႈ။ ၵေႃႈတေလူင်းၶႄႉၶဵင်ႇၵၼ် ၼႂ်းဝၼ်းၽတ်း ဝၼ်းထီႉ 16 2 လိူၼ် ပီ 2023 ၼႆႉၼႆၶႃႈၼေႃႈ။ ၵေႃႈပဵၼ် ရီးယႄႇ မတ်ႉတရိတ်ႉ တေၺႃးၵၼ်တင်း ဢႄႇလ်ၶျေႇ ၼႆၶႃႈဢေႃႈ။ ပွႆးၸႅၼ်ႇ 22 ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းသဝ် ဝၼ်းထီႉ 18 2 လိူၼ် ပီ 2023 ၼၼ်ႉ မိူၼ်ၵၼ်ၼႆၶႃႈၼေႃႈ။ ၵေႃႈတေမီးၵၼ်တင်း ၵျီႇၼူဝ်ႇဢႃႇ တေၺႃးၵၼ်တင်း ဢႃႇမေႇရီးယႃး၊ ရီးယႄႇ သူဝ်ႇသီႇတတ်ႉ တေၺႃးၵၼ်တင်း သႄႇတႃႇဝီႇၵူဝ်ႇ၊ ရီးယႄႇ ပီႇတိတ်ႉ ၵေႃႈတေၺႃးၵၼ်တင်း ရီးယႄႇ ပီႇလႃႇတူဝ်ႇရႅတ်ႉ ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈ မႃးတူၺ်း ၽၢင်လိၵ်ႈ ဢီႇတလီႇ သီႇရီႇဢေႇ ၵၼ်ၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇ 22 မီးလူင်းၶႄႉၶဵင်ႇၵၼ်ယူႇ သွင်ၵူႈၼႆၶႃႈဢေႃႈ။ မႃးတေႃႇၵၼ်တီႈ ၵူႈမိူဝ်ႈၶမ်ႈဝႃး တင်းၼႆၶႃႈၼေႃႈ။ ဝီႇရူဝ်ႇၼႃႇ ၵေႃႈဢဝ်ပေႉ သလႃႇၼီႇတႃႇၼႃႇ ၵႂႃႇ 1-0၊ သမ်ႇတူဝ်းရီးယႃး လႄႈတင်း ဢိၼ်ႇတႃႇမီႇလၢၼ်ႇ ၵေႃႈမိူၼ်ၵၼ်ၵႂႃႇ 0-0 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢဝ်ႇမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃး ဝီႇရူဝ်ႇၼႃႇ ပေႉမႃးၵေႃႈ ယူႇထီႉ 18 မီးယူႇ 17 မၢႆ၊ သလႃႇၼီႇတႃႇၼႃႇ ၵေႃႈယူႇထီႉ 16 မီးယူႇ 21 မၢႆ၊ ဢိၼ်ႇတႃႇမီႇလၢၼ်ႇ လႄႈတင်း သမ်ႇတူဝ်းရီးယႃး တဝ်ႈၵၼ်မႃး မိူဝ်ႈၶမ်ႈဝႃးၼႆႉၵေႃႈ ဢိၼ်ႇတႃႇမီႇလၢၼ်ႇ ယူႇထီႉ 2 မီးယူႇ 44 မၢႆ၊ သမ်ႇတူဝ်းရီးယႃးၼၼ်ႉၵေႃႈ ယူႇထီႉ 19 မီးယူႇ 11 မၢႆၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဝိၵ်ႉတေႃႇ ဢူဝ်ႇသိမ်ႇႁဵမ်ႇ ၶွင် ၼႃႇပူဝ်ႇလီႇ သၢင်ႈၵႂႃႇယဝ်ႉ 17 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇ 23 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းဝၼ်းၽတ်း ဝၼ်းထီႉ 16 2 လိူၼ် ပီ 2023 ၼၼ်ႉၵေႃႈ တေမီးၵၼ်တင်း သႃႇသူဝ်ႇလူဝ်ႇ ၺႃးၵၼ်တင်း ၼႃႇပူဝ်ႇလီႇ၊ သမ်ႇတူဝ်းရီးယႃး ၵေႃႈတေၺႃးၵၼ်တင်း ပူဝ်ႇလွၵ်ႉၼႃႇ။ တေႃႇၵၼ်မႃး ၼႂ်းဝၼ်းသဝ် ဝၼ်းထီႉ 18 2 လိူၼ် ပီ 2023 ၼၼ်ႉၵေႃႈ တေမီး မွၼ်ႇသႃႇ ၺႃးၵၼ်တင်း ဢေႇသီႇမီႇလၢၼ်ႇ၊ ဢိၼ်ႇတႃႇမီႇလၢၼ်ႇ ၵေႃႈတေၺႃးၵၼ်တင်း ဢူႇတီႇၼီႇ၊ ဢႅတ်ႉတလၼ်ႇတႃႇ ၵေႃႈတေၺႃးၵၼ်တင်း လႄႇၶျေႇ၊ ၾီႇဢူဝ်ႇရႅၼ်ႇတီႇၼႃႇ ၵေႃႈတေၺႃးၵၼ်တင်း ဢႅမ်ႇပူဝ်ႇလီႇ၊ သလႃႇၼီႇတႃႇၼႃႇ ၵေႃႈတေၺႃးၵၼ်တင်း လႃႇသီႇဢူဝ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတင်းၶျွင်ႈ တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်း ၵႂႃႇတိတ်းတၢမ်းပၼ် တင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။